သုင်ၶႃႈ မိူဝ်ႈၼႆႉၵေႃႈ ထူပ်းၵၼ်ထႅင်ႈ ထူပ်းၵၼ်တင်းၶႃႈႁဝ်း ၸွမ်ၾႃႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်လၢႆးသၢင်ႈ ၸီႇမေးမႂ်ႇ 2020 ၼႆႉၶႃႈ။ ဢၼ်ပၵမ်း ဢွၼ်တၢင်းသုတ်းၵေႃႈ သွၼ်ၵႂႃႇယဝ်ႉၼႆႉ လူင်းဝႆႉၼႂ်း ယူႇထုပ်ႉ ၼႆႉၶႃႈၼေႃႈ။ လူင်းဝႆႉၼႂ်း ယူႇထုပ်ႉ ၸွမ်ၾႃႉၼႆႉ ၶႅၼ်းတေႃႈ ႁႂ်ႈၵေႃႈ ဢူၺ်းသေၶႃႈ ၶႅၼ်းတေႃႈၶႃႈ တိတ်းတၢမ်းမႃးၼႆႉ ၼဵၵ်းသပ်ႉသၶရၢႆႉပၼ်ၼႆႉ ၼဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းတႃႉ သေၵမ်းၼႃႇ။ ၵမ်းၼႆႉ ႁဝ်းမႃးတူၺ်းၸွမ်းၵၼ် တႃႇတေသၢင်ႈ ၸီႇမေးမႂ်ႇၼၼ်ႉ တေလႆႈၶဝ်ႈမႃးတီႈ Gmail ၼႆႉၼေႃႈ။ တူဝ်ၼႆႉၶႃႈ ဢွၼ်တၢင်းသုတ်း တေလႆႈၶဝ်ႈၵႂႃႇတီႈလႂ် တီႈလူဝ်ႇၵူဝ်ႇလႄႈ လူင်းမႃးတၢင်းတႂ်ႈသုတ်းၼႆႉ เพิ่มบัญชีอื่น ၼႆႉၶႃႈၼေႃႈ။ ႁဵတ်းမႂ်ႇၼၼ်ႉၶႃႈၼေႃႈ။ ၼႆႉၶႃႈ ၵူးၵိူဝ်ႇ ၼႆႉၵေႃႈ တေသႂ်ႇမၢႆလၢပ်ႈၼႃႈၽူင်းၼႆႉၶႃႈၼေႃႈ။ ၵေႃႈ ႁဵတ်းမႂ်ႇၶႃႈၼႃႇ။ ပေႃးဝႃႈႁဵတ်းမႂ်ႇၼႆ ပေႃးဝႃႈႁဝ်းႁဵတ်းမႂ်ႇၼႆ တေလႆႈမၼ်းလဵဝ်ၵၼ်ၼႆၶႃႈၼေႃႈ။ သၢင်ႈပၼ်းသီးၼႆၶႃႈၼႃႇ။ ၼႆၶႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၸိုဝ်ႈၶႃႈ။ တႅမ်ႈဝႃႈ KHEY ၶိူဝ်းၼေႃႈ၊ တႆး TAI တႆး။ ထတ်းပႆ ၼႆႉတေလႆႈသႂ်ႇဝၼ်းၵိူတ်ႇၼႆၶႃႈၼေႃႈ၊ 15 လိူၼ်ၵၼ်ယႃး 1989 တေလႆႈဢဝ် ပဵၼ်ၽူႈယိင်းၵေႃႈ လိူၵ်ႈၽူႈယိင်း၊ လိူၵ်ႈပဵၼ်ၽူႈၸၢႆးၵေႃႈ လိူၵ်ႈၽူႈၸၢႆးၼႆၶႃႈၼေႃႈ၊ ပဵၼ်ၽူႈၸၢႆး။ ထတ်းပႆ ၼဵၵ်း ၼႆႉၶဝ်လႆႈသႂ်ႇႁဝ်း လိူၵ်ႈဢဝ်ၼႆၶႃႈၼႃႇ KHEY တႆးၶိူဝ်း တႆးၶိူဝ်း ၶိူဝ်းတႆး ၼႆႉႁဵတ်းၵွႆးၶႃႈၼေႃႈ။ ZAWM ၸွမ်ၶိူဝ်းၼုမ်ႇၼႆႉၶႃႈၼေႃႈ။ KHEY ၶိူဝ်း NUM ၼုမ်ႇၼေႃႈ။ ပႆ လႆႈၶႃႈ။ ၵမ်းၼႆႉၵေႃႈ တေၸႂ်ႉႁဝ်းသႂ်ႇမၢႆလပ်ႉၼႆႉၶႃႈၼေႃႈ။ ၵမ်းၶႃႈၼႃႇ။ ၵမ်းၼႆႉၵေႃႈ လႆႈသႂ်ႇမၢႆလပ်ႉႁဝ်း ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ ၵမ်း ယဝ်ႉၵေႃႈ ၼဵၵ်းၼႆၶႃႈၼေႃႈ။ ထတ်းပႆၶႃႈ။ ၼႆႉၵေႃႈ ပဵၼ်ၸီႇမေးမႂ်ႇႁဝ်းၼႆၶႃႈၼေႃႈ။ ၼဵၵ်းၼႆၶႃႈၼေႃႈ။ သၼ်ယွမ်းလပ်းၼႆၶႃႈၼေႃႈ။ ဢေႃႈ ၼႆႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ ၶႅၼ်းတေႃႈဝႃႈ လႆႈၸႂ်ၼႆၵေႃႈ ၶႅၼ်းတေႃႈ ၼဵၵ်းလၢႆႉ ၼဵၵ်းသျႄးပၼ် ၼဵၵ်းသပ်ႉသၶရၢႆႉပၼ်။ โอ้ พระเจ้าจอร์จ มันยอดมาก ၵမ်းၶႃႈ။ မႂ်ႇသုင်ၶႃႈ။